မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၼၢင်းယိင်းဢွၼ်ႇၵေႃႉၼိုင်ႈ ပိုၼ်ၽၢဝ်ႇၸွမ်းႁႃၵေႃႉပဵၼ်မႄႈ ဢမ်ႇလႆႈႁၼ်ၵၼ်ႁိုင် ၶၢဝ်းတၢင်းမီး 15 ပီပၢႆယဝ်ႉၼႆၶႃႈဢေႃႈ။ ၼၢင်းယိင်းဢွၼ်ႇၵေႃႉၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၼွင်ႉၼုမ်ႇထူၺ်း ၸူဝ်ႈၶၢဝ်းမိူင်းၵွၵ်ႇ ၵုင်းထဵပ်ႈၶႃႈ။ ပိုၼ်ၽၢဝ်ႇၸွမ်းႁႃၵေႃႉပဵၼ်မႄႈ ၸိုဝ်ႈႁွင်ႉဝႃႈ ၼၢင်းၸိင်ႇ ၸႃႇတိဝၢၼ်ႈပၢင်ႁႆး ၼွင်ဝူဝ်း ၵျွၵ်ႉၵူႇ ၸိုဝ်ႈပေႃႈသမ်ႉႁွင်ႉဝႃႈ လုင်းဢွင်ႇမျၢတ်ႈ ပဵၼ်ၵူၼ်းမိူင်းၵိုင်ၼႆၶႃႈဢေႃႈ။ မၼ်းၼၢင်းလၢတ်ႈၼႄဝႃႈ ၼွင်ႉလႆႈၽၢတ်ႇမႄႈ ၸဵမ်မိူဝ်ႈၼွင်ႉဢႃႇယုလႆႈ 3 ၶူပ်ႇ မိူဝ်ႈလဵဝ်ၼွင်ႉဢႃႇယုလႆႈ 18 ပီပၢႆယဝ်ႉၶႃႈ။ ၼွင်ႉဢမ်ႇလႆႈႁၼ်မႄႈႁိုင်ၼႃႇယဝ်ႉ။ ၼွင်ႉဢမ်ႇႁူႉဝႃႈ မႄႈမီးဝႆႉယူႇတီႈလႂ် မိူင်းလႂ်။ ၼွင်ႉၸႂ်ထိုင်မႄႈ ၸႂ်ထိုင်ၼွင်ႉၸၢႆးၶႃႈဢေႃႈ။ ၼွင်ႉၶဝ်ၼႆႉ မီးပီႈၼွင်ႉသွင်ၵေႃႉၶႃႈ။ ဝၢႆးသေပေႃႈတင်းမႄႈ ၽႄတၢင်းၵၼ် ၽၢတ်ႇၵၼ်ပႅတ်ႈၵၼ်ယဝ်ႉၼၼ်ႉ ၵေႃႉပဵၼ်ၼွင်ႉၸၢႆး ၸိုဝ်ႈႁွင်ႉဝႃႈ ၸၢႆးၼုမ်ႇၶိူဝ်း ၵႂႃႇၸွမ်းမႄႈ၊ ၼွင်ႉသမ်ႉၵႂႃႇၸွမ်းပေႃႈဢေႃႈ။ တႄႇဢဝ်ၼၼ်ႉမႃး ႁဝ်းၶႃႈၵေႃႈ ဢမ်ႇလႆႈႁၼ်ၵၼ်ဢေႃႈ ဝႃႈၼႆ။ သိုပ်ႇလၢတ်ႈၼႄထႅင်ႈဝႃႈ ၼွင်ႉၵေႃႈ မုင်ႈမွင်း ၶႂ်ႈထူပ်း ၶႂ်ႈႁၼ်မႄႈဢေႃႈ။ ၶႂ်ႈႁၼ်မႄႈယူႇၵူႈၶၢဝ်းယၢမ်းယဝ်ႉၶႃႈ။ ၶႂ်ႈႁၼ်ၼွင်ႉၸၢႆးပႃးၼၼ်ႉၼႃႇၼေႃႈ။ ၼႂ်းၸူဝ်ႈၸၢတ်ႈပၢၼ်ၼႆႉ ၶႂ်ႈထူပ်းမႄႈ ၶႂ်ႈႁၼ်မႄႈ မုင်ႈမွင်းဝၼ်းဢၼ်တီႈတေလႆႈႁၼ်မႄႈ ထူပ်းမႄႈယူႇၶႃႈဢေႃႈ။ ၶွႆပိူၼ်ႈမီးမႄႈၶႃႈ ဝႃႈၼႆ။ သင်ဝႃႈ ၵေႃႉပဵၼ်မႄႈ ဢမ်ႇၼၼ် ၵေႃႉပဵၼ်ၼွင်ႉၸၢႆး လႆႈငိၼ်းၶၢဝ်ႇငၢဝ်းဢၼ်ၼႆႉ ဢမ်ႇၼၼ်ၵေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ၸိူဝ်းဢၼ်ႁူႉၸၵ်း လႆႈထွမ်ႇငိၼ်းၶၢဝ်ႇဢၼ်ၼႆႉယဝ်ႉ ပေႃးဝႃႈၼႆၸိုင် ၵပ်းသိုပ်ႇႁႃၼွင်ႉလႆႈၼႆၶႃႈၼေႃႈ တီႈမၢႆၾူၼ်း 082-336-6274 ၼႆၵေႃႈလႆႈယူႇၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တႅမ်ႈမႃးလႆႈတီႈၼႂ်းၶွမ်းမႅၼ်ႉၼႆႉၼႆၶႃႈဢေႃႈ။ ၼင်ႇႁိုဝ် ၼွင်ႉၼုမ်ႇထူၺ်း သမ်ႉပေႃးတေလႆႈႁၼ်မႄႈဝႆးဝႆးၼၼ်ႉ ယွၼ်းပီႈပီႈၼွင်ႉၼွင်ႉႁဝ်းၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ယူႇတီႈၼႆႈသေၵေႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ လူင်ႈၼႃႈၶႃႈၼေႃႈ ၸိူဝ်းဢၼ်ၸွႆႈထႅမ်ၼႂ်းပွၵ်ႈၵမ်းၼႆႉၼႆၶႃႈ။ ယူႇတီႈၼႆႈသေၵေႃႈ ယွၼ်းသူးပၼ်ပႃး ႁႂ်ႈၼွင်ႉၼုမ်ႇထူၺ်း လႆႈမီးတိုဝ်ႉတၢင်း ႁူပ်ႉထူပ်းႁၼ်မႄႈလႄႈၼွင်ႉၸၢႆးဝႆးဝႆးသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉၵူႈၵူၼ်းၶႃႈဢေႃႈ။ မႂ်ႇသုင်ၶႃႈ။